မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေမႃးလၢတ်ႈၼႄပၼ် တူၼ်သဵင်ႁူၵ်းတူၼ်ၶႃႈ။ တူၼ်သဵင်ႁူၵ်းတူၼ်ၼႆႉ မီးဝႆႉဝႃႈ ပဝ်ႇ၊ ယၵ်း၊ ယၵ်းၸမ်ႈ၊ ၸမ်ႈၼႃႈ၊ ၸမ်ႈတႂ်ႈ၊ ယၵ်းၶိုၼ်ႈ ၼႆၶႃႈ။ သင်ၸိူဝ်ႉဝႃႈ ႁဝ်းမေႃၸႂ်ႉတူၼ်သဵင်ႁူၵ်းတူၼ်ၼႆႉၵႂႃႇလီလီၼႆၸိုင် ႁဝ်းတေမေႃဢွၵ်ႇၵႂၢမ်းတႆးၼႆႉ ၶေႃႈၵႂၢမ်းမၼ်း ႁႂ်ႈမၼ်းလီလီၼၼ်ႉၶႃႈ။ ၶႃႈႁဝ်းတေဢွၵ်ႇသဵင်ၼႄပၼ် တူၼ်သဵင်ႁူၵ်းတူၼ် ထႅင်ႈပွၵ်ႈၼိုင်ႈၶႃႈ။ ပဝ်ႇ၊ ပဝ်ႇ၊ ပဝ်ႇ။ ယၵ်း၊ ယၵ်း၊ ယၵ်း။ ယၵ်းၸမ်ႈ၊ ယၵ်းၸမ်ႈ၊ ယၵ်းၸမ်ႈ။ ၸမ်ႈၼႃႈ၊ ၸမ်ႈၼႃႈ၊ ၸမ်ႈၼႃႈ။ ၸမ်ႈတႂ်ႈ၊ ၸမ်ႈတႂ်ႈ၊ ၸမ်ႈတႂ်ႈ။ ယၵ်းၶိုၼ်ႈ၊ ယၵ်းၶိုၼ်ႈ၊ ယၵ်းၶိုၼ်ႈ။ ဢ၊ ဢႃ၊ ဢႃ။ ပေႃးတီႈ ဢ ၼႆႉ ႁဝ်းတေမႃးသႂ်ႇ ၵ၊ ၵ သမ်ႉတေပဵၼ် ၵႃ၊ ၵ ဢႃ ၵႃ။ ပေႃးႁဝ်းတေမႃးသႂ်ႇ ၶ၊ ၶ သမ်ႉတေပဵၼ် ၶႃ၊ ၶ ဢႃ ၶႃ။ တ သမ်ႉပဵၼ် တႃ၊ တ ဢႃ တႃ။ ပ သမ်ႉတေဢွၵ်ႇဝႃႈ ပႃ၊ ပ ဢႃ ပႃ။ ဢႃ ႁႃ ပႃ၊ မႃ ငႃ ၶႃ၊ ၽႃ ၼႃ ၼႃ၊ ယႃ တႃ ဢႃ၊ တႃ ပႃ ၼႃ။ ယိၼ်းၸူမ်းထိုင် တီႈၵူႈၵေႃႉ ပၼ်ၶၢဝ်းယၢမ်းၶႃႈ။ ႁႂ်ႈယူႇလီၵတ်းယဵၼ်သေၵမ်းၶႃႈ။ မႂ်ႇသုင်ၶႃႈ။